မႂ်ႇသုင်ၶႃႈ။ ယၢမ်းတေႃႈလဵဝ် ႁဝ်းလႆႈၸႂ်ႉၶၢဝ်းယၢမ်း 365 ဝၼ်း ပူၼ်ႉမႃးယဝ်ႉ။ ပီမႂ်ႇ လၢတ်ႈဝႃႈ ႁဝ်းမီးၶၢဝ်းယၢမ်းဢမ်ႇပေႃးၼမ်မိူၼ်မိူဝ်ႈပီၵၢႆ၊ ၶၢဝ်းယၢမ်းယွမ်းလူင်းၵႂႃႇ 1 ပီ။ ၸၢတ်ႈပၢၼ်ၵူၼ်းၵူႈၵေႃႉ မိူၼ်ၼႃႇလီႇသၢႆး ယွမ်းလူင်းၵႂႃႇၵူႈၶၢဝ်းယၢမ်း။ ၶၢဝ်းယၢမ်းဢမ်ႇယၢမ်ႈပႂ်ႉထႃႈၽႂ်၊ ၵူၺ်းၵႃႈ မီးၵူၼ်းႁဝ်းၵူၺ်း ၵႆႉပႂ်ႉၶၢဝ်းယၢမ်းယူႇတႃႇသေႇ။ ပီမႂ်ႇယဝ်ႉ ၶၢဝ်းတၢင်း 1 ပီ ၸဝ်ႈၵဝ်ႇၸႂ်ႉၶၢဝ်းယၢမ်းၵႂႃႇၸွမ်းဢီႈသင်။ ႁဝ်းမီးၶၢဝ်းယၢမ်းဢေႇလူင်းၵူႈဝၼ်း။ ၼႂ်းၸၢတ်ႈပၢၼ်ၵူၼ်းၵူႈၵေႃႉ မီးၶၢဝ်းယၢမ်းယူႇ 3 ဝၼ်းၵူၺ်း။ ၼိုင်ႈ မိူဝ်ႈဝႃး ႁဝ်းၸႂ်ႉၵႂႃႇယဝ်ႉ မၼ်းဢမ်ႇၶိုၼ်းဝၢႆႇပွၵ်ႈမႃးႁႃႁဝ်းထႅင်ႈ။ သွင် မိူဝ်ႈၼႆႉ ႁဝ်းတိုၵ်ႉၸႂ်ႉယူႇ ၵူၺ်းၵႃႈ ၸႂ်ႉလႆႈပွၵ်ႈလဵဝ်ၵူၺ်း။ သၢမ် မိူဝ်ႈၽုၵ်ႈ ၵွပ်ႈဝႃႈမၼ်းတိုၵ်ႉတေမႃးထိုင် ၵူၺ်းၵႃႈ ႁဝ်းတေယူႇထိုင်ယူႇႁႃႉ။ ပီမႂ်ႇပီၼႆႉ ႁဝ်းၵၢမ်ႇလီယဝ်ႉ ၵူၺ်းၵႃႈ ယႃႇပေၼႅတ်ႈလီၸႂ်ပူၼ်ႉတီႈ ၵွပ်ႈဝႃႈ ပီတေမႃး ၸဝ်ႈၵဝ်ႇတေယူႇထိုင်ယူႇႁႃႉ ဢမ်ႇမီးၽႂ်ႁူႉလႆႈ။ 1 ပီမီးၵႃႈၶၼ် ႁဝ်းလူဝ်ႇႁႃလွၵ်းလၢႆးၸႂ်ႉၶၢဝ်းယၢမ်း ႁႂ်ႈပေႃးလႆႈၽွၼ်းလီၼမ်သေပိူၼ်ႈ။ ပေႃးၸဝ်ႈၵဝ်ႇဢမ်ႇလႆႈၽွၼ်းလီ ၼႂ်းၶၢဝ်းယၢမ်း 1 ပီ မၼ်းၵေႃႈမိူၼ်ၸဝ်ႈၵဝ်ႇထွႆၸႂ်ၵႂႃႇပႅတ်ႈဝၼ်းဝၼ်း။ 1 ပီပူၼ်ႉမႃး ၸဝ်ႈၵဝ်ႇလႆႈဢီႈသင်မႃး။ ပေႃးၸဝ်ႈၵဝ်ႇၸႂ်ႉၶၢဝ်းယၢမ်းၵႂႃႇၸွမ်းၵၢၼ်ၶတ်းၸႂ်ႁဵတ်းၵၢၼ်ႁႃငိုၼ်း ယၢမ်းတေႃႈလဵဝ် ၸဝ်ႈၵဝ်ႇမီးငိုၼ်းယူႇႁႃႉ။ ပေႃးၸဝ်ႈၵဝ်ႇႁွမ်ငိုၼ်းဢမ်ႇလႆႈ ၼၼ်ႉလၢတ်ႈဝႃႈ ၸဝ်ႈၵဝ်ႇသုမ်းၶၢဝ်းယၢမ်းၵႂႃႇ 1 ပီယဝ်ႉ။ ပီမႂ်ႇယဝ်ႉ လီဝူၼ်ႉမႄးတူဝ်ၸဝ်ႈၵဝ်ႇ လွင်ႈဢမ်ႇလီတင်းလၢႆၵေႃႈ ပွႆႇၵႂႃႇၸွမ်းပီၵဝ်ႇသေလႄႈ။ ပီမႂ်ႇယဝ်ႉ မႄးတူဝ်မႄးၸႂ် မႄးတၢင်းဝူၼ်ႉ မႄးတၢင်းႁဵတ်း ႁဵတ်းတူဝ်ၸဝ်ႈၵဝ်ႇ ႁႂ်ႈပေႃးပဵၼ်ၵူၼ်းမီးၵႃႈၶၼ် ႁဵတ်းတူဝ်ၸဝ်ႈၵဝ်ႇ ႁႂ်ႈပေႃးပဵၼ်တီႈပိုင်ႈဢိင်ၵူၼ်း တီႈလူဝ်ႇတၢင်းၸွႆႈထႅမ်။ ၸဝ်ႈၵဝ်ႇတေႁူႉဝႃႈ 1 ပီမီးၵႃႈၶၼ်။ ၵမ်းလိုၼ်းသုတ်း ယွၼ်းၽၢၵ်ႇဝႆႉဝႃႈ ဢမ်ႇမီးၽႂ်မီးမိူဝ်ႈၼႆႉလႆႈသွင်ပွၵ်ႈ။ ၶၢဝ်းယၢမ်းတေႃႈလဵဝ်မီးၵႃႈၶၼ် ဢမ်ႇမီးၽႂ်ၸၼ်ၶၢဝ်းယၢမ်းမိူဝ်ႈၼႆႉ ႁႂ်ႈၵိုတ်းဝႆႉလႆႈ။ ၸၢတ်ႈပၢၼ်ၵူၼ်း မိူၼ်ၼႃႇလီႇသၢႆး မူတ်းလူင်းၵႂႃႇတိၵ်းတိၵ်းယဝ်ႉ။ ၶႂ်ႈႁဵတ်းသင်ၵေႃႈ ၼႅတ်ႈႁဵတ်းလႄႈ ယႃႇပေပႂ်ႉၶၢဝ်းယၢမ်း ယႃႇပေပႂ်ႉမိူဝ်ႈၽုၵ်ႈ ယႃႇပေပႂ်ႉပီတေမႃး။ ၶႂ်ႈႁဵတ်းဢီႈသင်ၵေႃႈ ပေႃးပဵၼ်လႆႈ ႁဵတ်းမိူဝ်ႈၼႆႉၵမ်းလဵဝ်လႄႈ။ မႂ်ႇသုင်ပီမႂ်ႇတႆး ႁႂ်ႈမီးတၢင်းသိူဝ်းၸႂ်ၵူႈၵေႃႉၵူႈၵူၼ်း။ မႂ်ႇသုင်ပီမႂ်ႇတႆး။